မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ၽူႈပၼ်ႁႅင်း ၶၢဝ်ႇသၢႆမွၵ်ႇႁွမ် ၵူႈၵေႃႉၶႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 21 လိူၼ်ထူၼ်ႈ 5 ပီ 2025 ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဝႃႈၼေႃႈ ပီႈပီႈၼွင်ႉၼွင်ႉႁဝ်းၶႃႈ မႃးႁပ်ႉထွမ်ႇတူၺ်း ၶၢဝ်ႇငၢဝ်း တီႈမီးယူႇလၢႆလၢႆတွၼ်ႈၼႆႉၶႃႈၼႃႇ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်း ၶၢဝ်ႇငၢဝ်းႁူဝ်ၼႆႉၶႃႈ။ ၽူႈၸၢႆးၵေႃႉၼိုင်ႈ ႁွႆႈသၢႆၶေႃးၶမ်း 2 ဝၢတ်ႇ ထုၵ်ႇၺႃးၾႃႉၽႃႇ လူႉသဵင်ႈသၢႆၸႂ်ၼႆႉၶႃႈၼေႃႈ။ ၵေႃႉပဵၼ်ပေႃႈတႄႉၵေႃႈ လွတ်ႈၼႆဢေႃႈ။ မိူဝ်ႈဝၼ်းထီႉ 20 လိူၼ်ထူၼ်ႈ 5 ပီ 2025 မိူဝ်ႈဝႃးၼႆႉၵူၺ်း ၶၢဝ်းယၢမ်းဝၢႆးဝၼ်း 2 မူင်းၶႃႈ ၸဝ်ႈၼႃႈတီႈပလိၵ်ႈ ႁူင်းပလိၵ်ႈပႃႇၶမ်း ၸႄႈတွၼ်ႈပူႇရီႇရမ်ႇ လႆႈႁပ်ႉတိုင်ႇလၢတ်ႈဝႃႈ မီးၵူၼ်းဝၢၼ်ႈထုၵ်ႇၺႃးၾႃႉၽႃႇ ထိုင်တီႈပေႃးလူႉသဵင်ႈသၢႆၸႂ် တီႈထဵင်ၼႃးၼႆၶႃႈဢေႃႈ။ ဝၢႆးလင်သေ လႆႈႁပ်ႉတိုင်ႇလၢတ်ႈယဝ်ႉၼႆၵေႃႈ လႆႈလူင်းပိုၼ်ႉတီႈသေလႄႈ လႆႈၵႂႃႇၵူတ်ႇထတ်းတူၺ်းၶႃႈ။ ၽိူဝ်ႇဝႃႈၵႂႃႇထိုင်ယဝ်ႉၼႆ တီႈဢၼ်ပဵၼ်ၼၼ်ႉၶႃႈ မၼ်းပဵၼ်တူင်ႈၼႃး ယူႇၵႆၵၼ်တင်းမူႇဝၢၼ်ႈၼႆႉ မွၵ်ႈ 2 ၵီႇလူဝ်ႇမႅတ်ႉ ၸိူင်ႉၼႆ။ တီႈထဵင်ၼၼ်ႉၵေႃႈ မီးဝႆႉတူၼ်ႈမၢၵ်ႇၵႅင်းသွင်တူၼ်ႈ ၸိူင်ႉၼင်ႇႁၼ်တီႈၼႂ်းၶႅပ်းႁၢင်ႈၼႆႉယဝ်ႉၶႃႈ။ ႁူပ်ႉထူပ်းၶၢပ်ႈတူဝ် ၽူႈၸၢႆးၵေႃႉၼိုင်ႈ ၸိုဝ်ႈႁွင်ႉဝႃႈ ၼၢႆးထူတ်ႉသၽွၼ်း ဢႃႇယုလႆႈ 34 ပီ ၼွၼ်းလူႉသဵင်ႈသၢႆၸႂ်ဝႆႉယူႇၶႃႈ။ ႁဵဝ်ႇၵေႃႈ မီးႁွႆးမႆႈ တင်ႈတႄႇၵွၵ်းႁူဝ် လူင်းၵႂႃႇတေႃႇပေႃးထိုင် ၼႃႈဢူၵ်းဝႃႈ တွင်ႉဝႃႈ ၵူၼ်ႈဝႃႈ ၸိူဝ်းၼႆႉၼႆၶႃႈဢေႃႈ။ လုပ်ႇၼႆႉၵေႃႈ တႅၵ်ႇႁၵ်းႁဵတ်းၼႆၼႃႇ ပဵၼ်လၢႆတွၼ်ႈၵႂႃႇ ႁဵတ်းၸိူင်ႉၼႆၶႃႈဢေႃႈ။ ႁိမ်းႁွမ်းသဝ်ထဵင်ၼၼ်ႉၶႃႈ ၵေႃႈႁူပ်ႉႁၼ်ပႃးႁွႆး မိူၼ်ၸိူင်ႉဝႃႈ ႁွႆးၺႃးၾႃႉၽႃႇဝႆႉ ႁဵတ်းၼႆၶႃႈဢေႃႈ။ ၵူၼ်းဝၢၼ်ႈၶဝ် ၵူၼ်းၼႂ်းၼႃႈႁေႃတေႃႇႁိူၼ်းၶဝ်ၼႆႉၵေႃႈ ဢွၼ်ၵၼ် ၸႂ်ဢမ်ႇလီၸွမ်းၼၼ်ႉၶႃႈၼႃႇ ဢွၼ်ၵၼ်တူၺ်းႁဵဝ်ႇၵေႃႈ ပဵၼ်ဢၼ်တူၵ်းဢူၵ်းတူၵ်းၸႂ်ဝႆႉယူႇ ႁဵတ်းၼႆ။ ၼၢႆးပုၼ်ၵိူတ်ႇ ဢႃႇယု 57 ပီ ၵေႃႉပဵၼ်ပေႃႈၽူႈတၢႆၶႃႈၼေႃႈ ၵေႃႈလၢတ်ႈၼႄဝႃႈ မိူဝ်ႈတႄႇမၼ်းၼႆႉၶႃႈ သွင်ၵေႃႉပေႃႈလုၵ်ႈၼႆႉၵေႃႈ လႆႈဢဝ်လူတ်ႉထႆၼႆႉၼႃႇ ၵႂႃႇတီႈၼၼ်ႈ ပိူဝ်ႈတႃႇတေၵႂႃႇထႆၼႃးၼေႃႈ။ ယူႇယူႇ ၾူၼ်ၼႆႉၵေႃႈ သမ်ႉတူၵ်းလူင်းမႃး ၵမ်းၼႆႉၶႃႈ ပေႃႈလုၵ်ႈၵေႃႈဝႃႈ မႃးလိုဝ်ႈၵမ်းမႄႈၼႆ ၶဝ်ၵေႃႈ ၵႂႃႇယူႇဝႆႉတီႈၼႂ်းထဵင်ၶႃႈၼေႃႈ မွၵ်ႈ 10 မိၼိတ်ႉ ၵႃႈၼၼ်ႉၵူၺ်းၶႃႈၼေႃႈ။ ၵမ်းၼႆႉသမ်ႉလႆႈ မိူဝ်ႈၽွင်းတီႈၶႃတိုၵ်ႉဢုပ်ႇတိုၵ်ႉဢူဝ်းၵၼ်ယူႇၼၼ်ႉၶႃႈၼႃႇ လႆႈငိၼ်းသဵင်ၾႃႉ ၾႃႉသႅင်ႇၾႃႉႁွင်ႉၼေႃႈ ယဝ်ႉၵေႃႈ လႆႈငိၼ်းသဵင်ၾႃႉသႅၼ်ႇလူင်းမႃး ပရိင်ႇၼႆမႃးႁေၵေႃႈ မိူဝ်ႈၽွင်းၼၼ်ႉၼႆႉ ဢမ်ႇထၢင်ႇထိူမ်ဢိတ်းၶႃႈၼေႃႈ။ ၵေႃႉပဵၼ်ပေႃႈၼႆႉ မၼ်းမိူၼ်ၸိူင်ႉဝႃႈ ၶဝ်ၼင်ႈလိုဝ်ႈၼႂ်းထဵင်ႁေၵေႃႈ ၵွင်ႈလင်ၸူးၵၼ်ႁေၵေႃႈ ဢုပ်ႇၵၼ်ယူႇ ႁဵတ်းၼႆ။ ၵမ်းၼႆႉ ၵေႃႉပဵၼ်ပေႃႈၵေႃႈ ႁူႉသိုၵ်းဝႃႈ ဢေႈ ႁဵတ်းသင်ၶေႃးၼႆႉ မၼ်းမိူၼ်ၸိူင်ႉဝႃႈ မၼ်းၶႂ်ႈႁွၼ်ႉႁွၼ်ႉဝႆႉၼႆၼႆႉ ၽိူဝ်ႇဝႃႈ ဝၢႆႇတူၺ်းလုၵ်ႈၼႆႉၵေႃႈ ၵေႃႉပဵၼ်လုၵ်ႈၼႆႉၼႆႉၵေႃႈ ၼႃႇ ၼွၼ်းလူမ်ႉဝႆႉယူႇယဝ်ႉ ႁဵတ်းၸိူင်ႉၼၼ်ၶႃႈၼႃႇၼေႃႈ။ သိုပ်ႇၼၼ်ႉၼႆႉၵေႃႈ ၵေႃႉပဵၼ်ပေႃႈၼႆႉၵေႃႈ လႆႈမွၵ်ႇလၢတ်ႈ ၽူႈမီးပုၼ်ႈၽွၼ်းၶဝ်သင်ၶဝ် ၵမ်းလဵဝ်ႁဵတ်းၼႆၶႃႈဢေႃႈ။ ၵူၺ်းၵႃႈ လုၵ်ႈၸၢႆးၼၼ်ႉတႄႉၵေႃႈ သဵင်ႈသၢႆၸႂ်ၵႂႃႇယဝ်ႉၼႆၶႃႈ။ ၵေႃႉပဵၼ်မႄႈၼႆႉၵေႃႈ လၢတ်ႈဝႃႈ ပိူင်ပဵၼ်ၽႃႉၽႃႇဝႃႈသင်ဝႃႈၸိူင်ႉၼႆၼႆႉ မိူဝ်ႈၵႃႈၵွၼ်ႇပူၼ်ႉမႃးၼႆႉ ဢမ်ႇတွၼ်ႈယၢမ်ႈပဵၼ် ဢမ်ႇတွၼ်ႈယၢမ်ႈမီးသေပွၵ်ႈၼႆၶႃႈဢေႃႈ။ လုၵ်ႈၸၢႆးၶဝ်ၼၼ်ႉသမ်ႉ ႁွႆႈသၢႆၶေႃးဝႆႉ ၼမ်ႉၼၵ်းၼႆႉ 2 ဝၢတ်ႇၼႆဝႃႈၼႃႇ။ ၶမ်းဢၼ်ၼႆႉၵေႃႈ သႂ်ႇတိတ်းတူဝ်မႃးၸဵမ်မိူဝ်ႈၶၢမ်ႇၸၢင်ႈပူၼ်ႉယဝ်ႉ ႁဵတ်းၼႆဢေႃႈ။ မိူၼ်ၸိူင်ႉဝႃႈ သႂ်ႇဝႆႉ တႃႇသေဢမ်ႇထွတ်ႇ ႁဵတ်းၼႆၼႃႇ။ သၢႆၶေႃးၶမ်းၼၼ်ႉၵေႃႈ ႁၢႆၵႂႃႇၶႃႈၼေႃႈ ပဵၼ်ပိတ်းပဵၼ်ပွတ်းၵႂႃႇ ႁဵတ်းၸိူင်ႉၼႆ။ ၵေႃႉပဵၼ်မႄႈၵေႃႈ ၸူမ်းႁႃၸူမ်းႁၢင်ၼႆၵေႃႈ ၵူၺ်းႁၼ် ဢမ်ႇလၢႆပိတ်းလၢႆပွတ်းၵူၺ်း ႁဵတ်းၼႆ။ မၼ်းမိူၼ်ၸိူင်ႉဝႃႈ ၽႃႇသႂ်ႇၵေႃႈ မၼ်းတႅၵ်ႇမၼ်းလႅဝ် မၼ်းၽူင်ႉ မၼ်းတႅၵ်ႇယၢႆႈၵႂႃႇသဵင်ႈမူတ်း ႁဵတ်းၸိူင်ႉၼႆဢေႃႈ။ ၶဝ်လၢတ်ႈဝႃႈ လုၵ်ႈၸၢႆးၶဝ်ၼႆႉ ပဵၼ်ၵူၼ်းလီ ပဵၼ်ၵူၼ်းတီႈတင်ႈၸႂ်ႁဵတ်းၵၢၼ်ႁဵတ်းငၢၼ်းၼႆၼေႃႈ။ လွင်ႈတၢင်းတီႈ ဢၼ်ႁဵတ်းႁႂ်ႈ ၽႃႉၽႃႇပွၵ်ႈၵမ်းၼႆႉ ႁဵတ်းႁိုဝ်လႄႈ ပေႃႈသမ်ႉဢမ်ႇၺႃးလႃႇ ပေႃးဝႃႈၼႆၸိုင်ၼႆ ၶဝ်ၵေႃႈလၢတ်ႈဝႃႈ မၼ်းပဵၼ်ယွၼ်ႉပိူဝ်ႈ သဝ်မႆႉၼၼ်ႉ မၼ်းဢမ်ႇယၢမ်ႈၼမ်ႉပႃး ႁဵတ်းၼႆၼေႃႈ။ ၵွပ်ႈပိူဝ်ႈၵႃႈၼၼ်လႄႈ သၢႆၾႆးၾႃႉၼႆႉၵေႃႈ မၼ်းဢမ်ႇထိုင်ၵႂႃႇတီႈၵေႃႉပဵၼ်ပေႃႈပႃးၼႆၼေႃႈ။ ဢၼ်ၼႆႉတႄႉၵေႃႈ မေႃယႃၶဝ် ထတ်းသၢင်လၢတ်ႈၼႄၸိူင်ႉၼင်ႇၼႆၼႆၶႃႈ။ တၢင်းၾၢႆႇၸဝ်ႈၼႃႈတီႈၶဝ်ၵေႃႈ ထၢႆႇႁၢင်ႈပဵၼ်သၢၵ်ႈသေႇလၵ်းထၢၼ်မၼ်းႁေၵေႃႈ တေၶိုင်ၵႂႃႇၸွမ်းၼင်ႇပၵ်းပိူင်မၢႆမီႈဝၢၼ်ႈမိူင်းမီးၼၼ်ႉဝႃႈၼႆၶႃႈဢေႃႈ။ ၶေႃႈမုၼ်းၼႆႉၵေႃႈ ၶႃႈလႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇသူတ်းဢွၵ်ႇဝႆႉၶႃႈၼႃႇ။ ၵဵဝ်ႇၵပ်းလူၺ်ႈလွင်ႈၼႆႉ ၶႃႈႁၼ်ထိုင်ဝႃႈ မၼ်းပဵၼ်လွင်ႈတီႈလီၾၢင်ႉၶႃႈၼေႃႈ။ ၵေႃႈၶႂ်ႈယွၼ်းႁႂ်ႈပီႈၼွင်ႉၶႃႈ သိုပ်ႇပိုၼ်ၽႄႈသျႄးၵႂႃႇၼမ်ၼမ် ႁႂ်ႈလႆႈၾၢင်ႉၵၼ် ပေႃးပဵၼ်မႃးၼႆ မၼ်းဢဝ်ဢမ်ႇလႆႈၼႆၶႃႈၼေႃႈ။ ငိူင်ႉဝႄႈ ယႃႇပေၽုင်ႉသႂ်ႇၶႃႈၼေႃႈ။ သၢႆၶေႃးမူင်းၶူၺ်းဝႃႈ ဝႅၼ်ဝႃႈ ၶမ်းဝႃႈ ႁၢင်ႈဝႃႈ ၸိူင်ႉၼႆၼႆႉ ၶၢဝ်းၼႆႉ မၼ်းပဵၼ်ၶၢဝ်းၾူၼ်ဢေႃႈၼႃႇ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉႁေ ၵမ်းၼႆႉႁဝ်းၶႃႈ ဢွၼ်ၵၼ်မႃးထွမ်ႇတူၺ်းၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈတူင်ႉၼိုင်ၵၢၼ်ပၢႆးပိင်ႇၺႃႇၼႆၶႃႈဢေႃႈ။ ဢေႃႈၶႃႈ ၼႆႉၵေႃႈ ပၢင်သွၼ်လိၵ်ႈတႆးၶၢဝ်းမႆႈ တီႈႁူင်းႁဵၼ်းၸိူဝ်ႉၸၢတ်ႈၵွင်းမုင်ႈမိူင်းယဝ်ႉတူဝ်ႈလီငၢမ်း မိူဝ်ႈဝၼ်းထီႉ 18 လိူၼ်ထူၼ်ႈ 5 ပီ 2025 လိူၼ် 6 လွင်ႈ 7 ၶမ်ႈ ပီတႆး 2119 ၼီႈ တႄႇၶၢဝ်းယၢမ်း 8 မူင်း တေႃႇထိုင် 10 မူင်းၼၼ်ႉ ယူႇတီႈမုၵ်ႉၸုမ်းၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS/SSA တပ်ႉၸုမ်း 808 လႆႈဢွၼ်ၸတ်းႁဵတ်းပၢင်လူင်းၵၢၼ်သွၼ်လိၵ်ႈတႆး ၶၢဝ်းမႆႈ ဢၼ်လႆႈတႄႇပိုတ်ႇသွၼ်မႃး မိူဝ်ႈဝၼ်းထီႉ 22 လိူၼ်ထူၼ်ႈ 4 ပီ 2025 တေႃႇထိုင်ဝၼ်းထီႉ 18 လိူၼ်ထူၼ်ႈ 5 ပီ 2025 တီႈႁူင်းႁဵၼ်းၸိူဝ်ႉၸၢတ်ႈၵွင်းမုင်ႈမိူင်းၼၼ်ႉ ဝႃႈၼင်ႇၼႆ။ ၼႂ်းပၢင်လူင်းၵၢၼ်သွၼ်ၼၼ်ႉ မီးၽူႈယႂ်ႇၵူၼ်းလူင် ၽူႈမီးပုၼ်ႈၽွၼ်း ၼႂ်းမုၵ်ႉၸုမ်းၶွင်ႇသီႇဢဝ်ၶိုၼ်းၸိုင်ႈတႆး ၶူးသွၼ်မေႃသွၼ် လုၵ်ႈဢွၼ်ႇႁဵၼ်း ပေႃႈမႄႈလုၵ်ႈႁဵၼ်း လႄႈ ၵူၼ်းမိူင်းၼႂ်းပိုၼ်ႉတီႈၸိူဝ်းၼၼ်ႉ ၶိုၼ်ႈႁွတ်ႈတင်းၼမ် ႁဵတ်းၼႆၶႃႈ။ ပၢင်သွၼ်လိၵ်ႈတႆးၶၢဝ်းမႆႈ တီႈႁူင်းႁဵၼ်းၸိူဝ်ႉၸၢတ်ႈၵွင်းမုင်ႈမိူင်းၼႆႉ မီးၽႃႇသႃႇၵၢၼ်သွၼ် သီႇၽႃႇသႃႇ မိူၼ်ၸိူင်ႉၼင်ႇ လိၵ်ႈတႆး လိၵ်ႈဢင်းၵိတ်ႉ ပၢႆးၼပ်ႉ ၾိင်ႈငႄႈ ပုတ်ႉထၽႃႇသႃႇ ၸိူဝ်းၼႆႉသေ ယူႇတီႈ ၸဝ်ႈဝၼ်းလီ ၽူႈၵွၼ်းတပ်ႉၸုမ်း 808 လႆႈမွၵ်ႇလၢတ်ႈၶေႃႈၵႂၢမ်းတိုၵ်းသူၼ်းပၼ်တၢင်းႁူႉတၢင်းႁၼ်ၵူၼ်းမိူင်းလႄႈ လုၵ်ႈႁဵၼ်းၵႂႃႇဝႃႈ ႁူင်းႁဵၼ်းၸိူဝ်ႉၸၢတ်ႈၼႆႉ ဢမ်ႇလိူၵ်ႈၶိူဝ်းၵူၼ်း ဢမ်ႇလိူၵ်ႈၽႃႇသႃႇသင် ပီၼႃႈ ဢမ်ႇၼၼ် ၵူႈပီပီၵေႃႈ တေမီးပၢင်သွၼ်လိၵ်ႈတႆးၶၢဝ်းမႆႈၵႂႃႇၵူႈပီ။ ယွၼ်ႉၼၼ် ၸိူဝ်းဢမ်ႇမီးတီႈသွၼ် ဢမ်ႇယၢမ်ႈသွၼ်လႄႈ ႁၢမ်းသုၼ်ႇဝႆႉၸိူဝ်းၼၼ်ႉ ဢမ်ႇဝႃႈၵူၼ်းလူင်လုၵ်ႈဢွၼ်ႇ တိုၼ်းႁပ်ႉသွၼ်ပၼ်ၵူႈၵေႃႉယူႇ ဝႃႈၸိူင်ႉၼင်ႇၼႆ။ ႁူင်းႁဵၼ်းၸိူဝ်ႉၸၢတ်ႈၵွင်းမုင်ႈမိူင်းၼႆႉ တႄႇပိုတ်ႇလင်မႂ်ႇမႃး မိူဝ်ႈဝၼ်းထီႉ 25 လိူၼ်ထူၼ်ႈ 12 ပီ 2020 ၼၼ်ႉသေ မီးၵၢၼ်သွၼ်ႁဵၼ်းလိၵ်ႈမႃးၵူႈပီပီ ၸွမ်းၼင်ႇပိူင်ၵၢၼ်ပၢႆးပိင်ႇၺႃႇ မုၵ်ႉၸုမ်းတမ်းဝႆႉၼၼ်ႉႁဵဝ်ႈလႄႈ ပေႃးဝႃႈထိုင်ၶိင်ႇပိၵ်ႉႁဵၼ်း 3 လိူၼ်သမ်ႉ မီးပၢင်သွၼ်လိၵ်ႈတႆးၶၢဝ်းမႆႈသေ မီးလုၵ်ႈဢွၼ်ႇတီႈၵွင်းမုင်ႈမိူင်းလႄႈ လုၵ်ႈဢွၼ်ႇၸၢဝ်းၶိူဝ်း ၸွမ်းလႅၼ်လိၼ်တႆးထႆး ႁူမ်ႈႁဵၼ်းသွၼ်ၵၼ်မႃး ဝႃႈၼႆၶႃႈ။ ၼႆႉၵေႃႈပဵၼ်ၵဵဝ်ႇၵပ်းလူၺ်ႈလွင်ႈပၢႆးပိင်ႇၺႃႇၼႆၶႃႈၼႃႇ။ ၶေႃႈမုၼ်းၼႆႉၵေႃႈ ၶႃႈလႆႈပိုင်ႈမႃးတီႈ ႁွင်ႈၵၢၼ်ၶၢဝ်ႇတႆးၾရီးတွမ်ႇ ဢွၵ်ႇဝႆႉၶႃႈ။ ဢေႃႈၶႃႈ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉႁေလႄႈ ၵမ်းၼႆႉၵေႃႈ တေယွၼ်းဢွၼ်ဢဝ်ပီႈၼွင်ႉၶႃႈ မႃးထွမ်ႇတူၺ်း ၶၢဝ်ႇငၢဝ်းလွင်ႈၶၼ်ၶမ်းဢိတ်းၼိုင်ႈၼႃႇ။ ဝူင်ႈဝၢင်းၼႆႉတႄႉၵေႃႈ ၸိူင်ႉၼင်ႇဝႃႈၵႂႃႇၶႃႈၼႃႇ ယႃႇပေတိုဝ်းငိုၼ်းတိုဝ်းၶမ်းဢဝ်ၶႃႈ လီၵူဝ်ၼႃႇၶႃႈ ၾႃႉၽႃႇၼႆႉၼႃႇ မၼ်းႁၢဝ်မၼ်းၵျၢမ်းၼႃႇ ၼႆၶႃႈၼေႃႈ။ ၶၼ်ၶမ်းၼႂ်းဝၼ်းမိူဝ်ႈၼႆႉၶႃႈ ပေႃးဝႃႈပဵၼ်ၶမ်းတႅင်ႈ 96.5% ၼႆႉၼႃႇ ပေႃးဝႃႈႁဝ်းၶႃႈၵႂႃႇသိုဝ်ႉ 1 ဝၢတ်ႇၼႆႉ 50,650 ပေႃးဝႃႈၵႂႃႇၶၢႆသမ်ႉ 50,550 ၼႆၶႃႈၼေႃႈ။ ၶမ်းတႅင်ႈၼႆႉ ၶၼ်သိုဝ်ႉလႄႈၶၼ်ၶၢႆ ဢမ်ႇပေႃးပၢႆပိူင်ႈၵၼ်ၶႃႈၼႃႇ။ ၵူၺ်းၵႃႈ ၶမ်းႁၢင်ႈၶိူင်ႈၼႆႉ ပေႃးဝႃႈၵႂႃႇသိုဝ်ႉၼႆႉ 51,450 ပေႃးၵႂႃႇၶၢႆၼႆႉ ၶၢႆလႆႈ 49,600 ပၢႆၵူၺ်းၼႆၶႃႈ။ ဢၼ်ၼႆႉပဵၼ်ၶၼ်ၶမ်းၼႂ်းဝၼ်းမိူဝ်ႈၼႆႉၶႃႈၼေႃႈ။ ယိၼ်းၸူမ်းၵူႈၵေႃႉၶႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်ၶႃႈဢေႃႈ။ မႂ်ႇသုင်ၶႃႈ။